ၵပ်းသိုပ်ႇလူႇတၢၼ်းပိုၼ်းဢႃႇသေႃးၵလႆႈတီႈ 097-858-5336။ ပိုၼ်းဢႃႇသေႃးၵ တွၼ်ႈမၢႆ 70 ၼႆႉ ၸဝ်ႈတႃႇၼပဵၼ် ၼၢႆးမႆၶမ်းမွင်ႇ ၶဝ်တၢင်းႁိူၼ်း မၢၼ်ႈတႃႈၸၢင်ႉ ဝဵင်းမူႇၸေႊ။ မႄႈ ဢႃႇသေႃးၵၼႆႉ မၼ်းဢမ်ႇၶႂ်ႈမႃးတီႈၼႆႈၼင်ႇၵဝ်ႇ။ ၶႃႈပဵၼ်ၵေႃႉဢၼ်တိုၵ်ႉၸႂ်ႉႁႂ်ႈမၼ်းမႃးဢေႃႈ။ ၶႃႈဝူၼ်ႉဝႃႈ ပေႃးပိူၼ်ႈႁၼ်မၼ်းၼႆ ပိူၼ်ႈတေၸူမ်း။ ၵူၺ်းၵႃႈ မႄႈႁဝ်းလႅပ်ႈၸင်းမၼ်းၼႃႇၼေႃႈ။ လုၵ်ႈၵေႃႈထၢင်ႇလဵၵ်ႉမႄႈ ယွၼ်ႉပိူဝ်ႈမႃးၸၢမ်းၸႂ်မႄႈၸိူင်ႉၼႆၼၼ်ႉယိုဝ်း။ လုၵ်ႈယႃႇပေဝူၼ်ႉဝႃႈ ၶိူဝ်းၶဝ်တေလီသေႁဝ်းၼင်ႇၵၼ်ထႅင်ႈ။ ဢၼ်ၵဝ်လၢတ်ႈၼႆႉ ၸွင်ႇမႂ်းပွင်ႇၸႂ်ႁိုဝ်လႃႇၼႆႉ။ သူၼႆႉလႅၼ်ႈဝႆးတႄႉယဝ်ႉၼေႃႈ။ လႅတ်းတႄႉ။ လီသေလၢႆတႄႉယဝ်ႉၶႃႈ။ တၢင်းလႅတ်းဝႆးဢၼ်ၼႆႉ ၶူးသွၼ်ႁဝ်းၶႃႈ ဢမ်ႇတၼ်းႁၼ်လႆႈ။ သူပႅတ်ႉလႅၼ်။ ၶႃႈဢမ်ႇလႆႈပႅတ်ႉလႅၼ်။ သူဢမ်ႇလႆႈပႅတ်ႉလႅၼ်ၼႆၼႃႇ၊ ဢမ်ႇတွၼ်းပႅတ်ႉၼႃႇ။ မၼ်းၵေႃႈယူႇတီႈၶၢဝ်းယၢမ်းလႄႈ သၢႆငၢႆဢၼ်ပဵၼ်မႃးၵူၺ်းဢေႃႈ။ သူဢမ်ႇႁၼ်ထိုင်ၸွမ်းႁဝ်းဢႃႈ။ ႁဝ်းၸူမ်းတႄႉယဝ်ႉ ဢၼ်လႆႈထူပ်းသူ ၸဝ်ႈၸၢႆး။ ႁဝ်းဝႃႈတႄႉ သူထၢင်ႇၽိတ်းၼိူဝ်ႁဝ်းယဝ်ႉဝႃႈ။ တေႃႈလဵဝ်ၼႆႉ မႂ်းဢၢၼ်းႁဵတ်းႁႂ်ႈမၼ်းၼၢင်းလႆႈၸႂ်ၼိူဝ်တူဝ်မႂ်းၼႆဢိူဝ်ႈၼႆၼေႃႈ။ မႂ်းတူၺ်းႁၢင်ႈတူၺ်းၽၢင်တူဝ်ၸဝ်ႈၵဝ်ႇသေၵွၼ်ႇလႄႈ။ ၵိုတ်းၼႃႇ သူသီႇမႃႉ။ ၸဝ်ႈႁဵတ်းသင်လႃႇၼႆႉ။ ႁဵတ်းသင်လႄႈ သူႁဵတ်းတီႈၸဝ်ႈၸၢႆးၸိူင်ႉၼႆ။ မၼ်းၼုင်ႈၶူဝ်းၸဝ်ႈၸၢႆးၸိူင်ႉၼႆသေယဝ်ႉ မၼ်းၵေႃႈဢမ်ႇႁဵတ်းႁႂ်ႈမႂ်းပဵၼ်ၸဝ်ႈၸၢႆးၵႂႃႇလႆႈလူးၼႃႇ။ မႂ်းၵႂႃႇလၵ်ႉဢဝ်သိူဝ်ႈၶူဝ်းႁၢင်ႈၶိူင်ႈၸိူဝ်းၼႆႉ တီႈလႂ်မႃး။ မႂ်းလၵ်ႉဢဝ်ႁင်းၽႂ်မႃးၼႆႉ ႁႃး။ ၶႃႈဢမ်ႇၸႂ်ႈၽူႈလၵ်ႉၼႃႇ။ ယိင်ႈသူဝႃႈ သူဢမ်ႇမေႃပႅတ်ႉလႅၼ်ၼႆလႃႇ မိူဝ်ႈၵႆႈၼႆႉ။ ၵဝ်ပေႃးဢမ်ႇထၢင်ႇႁႄႉဢိတ်းယဝ်ႉဝႃႈ မႂ်းပႅတ်ႉလႅၼ်ၵဝ်။ ၵဝ်ၵၢၼ်ႉယုမ်ႇတႄႉၼႆႉဢႃႈ။ ၶႃႈတမ်ႇတွၼ်ႉလၢတ်ႈဝႃႈ ၶႃႈပဵၼ်ၸဝ်ႈၸၢႆး။ ၶႃႈတင်းတိုၵ်ႉဢၢင်ႈလၢတ်ႈယူႇ ၸဝ်ႈၸၢႆးသူသီႇမႃႉ ၶဝ်ႈမႃးႁႄၵေႃႈ မႃးဢီးၶႃႈတင်း။ ဢၼ်မႂ်းပႅတ်ႉလႅၼ်ၵဝ်ၼႆႉ ဢမ်ႇၸႂ်ႈၵွမ်ႉၵႂၢမ်းလၢတ်ႈၵူၺ်း။ ၵူၺ်းၵႃႈ ၶူဝ်းၼုင်ႈတၢင်းဝႆမႂ်းၵေႃႈ ပဵၼ်လွင်ႈတၢင်းပႅတ်ႉလႅၼ်ၼိူဝ်ၵဝ် တႄႉတႄႉဢိူဝ်ႈၼႆႉ။ မၼ်းဢမ်ႇလၢၵ်ႇလၢႆးသင်။ ဢၼ်ၸဝ်ႈယိင်းၸိူင်ႉသူ တေတူၺ်းတႃႁၼ်မႅၼ်ႈ သိူဝ်ႈၶူဝ်းလႄႈ ႁၢင်ႈၽၢင်ၽၢႆႇၼွၵ်ႈၵူၺ်း။ ဢိူၺ်း ၽွင်ႈၵႂၢမ်းလၢတ်ႈမႂ်းဢိတ်းလႄႈ ဢသေႃးၵ။ မိူဝ်ႈၼႆႉၼႆႉ ၵဝ်ဢမ်ႇၶႂ်ႈႁဵတ်းသင်တီႈမႂ်းဢိူဝ်ႈ မႂ်းၶႂ်ႈႁူႉ။ မွၵ်ႈမႂ်းၼႆႉၵူၺ်း ၵဝ်ႁၵ်းလုမ်ႈလဵၼ်ႈ ၵွပ်ႉၵွပ်ႉၵႅပ်ႉၵႅပ်ႉၵေႃႈလႆႈၵွၼ်ႇဢိူဝ်ႈ။ ၵဝ်ဢမ်ႇၶႂ်ႈပေႉၵိၼ်ၵူၼ်းၵူၺ်းဢိူဝ်ႈ ၵဝ်ၼႆႉ မႂ်းၶႂ်ႈႁူႉ။ မႂ်းယႃႇပေႁႅင်းၵီႈၵေႇၼႃႇၽႅဝ်လႄႈဢၢႆႈ။ မႂ်းပႆႇပွင်ႇၸႂ်ႁႃႉ သူသီႇမႃႉ။ ၵဝ်ဢမ်ႇၵူဝ်မႂ်းႁေ ၶႅၵ်ႇၼႆ ၵဝ်ယၢမ်ႈလၢတ်ႈယဝ်ႉ ဢမ်ႇၸႂ်ႈႁႃႉ။ လႄႈမိူဝ်ႈလဵဝ်ၼႆႉၵေႃႈ ၵဝ်ဢမ်ႇလႆႈၵူဝ်သင်မႂ်း။ ပွႆႇမၼ်းလႃႈ ၸဝ်ႈၸၢႆးသူသီႇမႃႉ။ ဢမ်ႇတၢပ်ႈလူဝ်ႇသုမ်းၶၢဝ်းယၢမ်း ၸွမ်းၵူၼ်းၸၼ်ႉတႅမ်ႇၸိူင်ႉၼႆယဝ်ႉ။ လွင်ႈဢၼ်ပဵၼ်ၵႂႃႇၼႆႉ ႁဝ်းယွမ်းၼွမ်းၽိတ်းၼႃႇ ၸဝ်ႈယိင်းဢႁိင်ႇၵလႃႇ။ ၵေႃႉဢၼ်ထုၵ်ႇလီမီးတၢင်းဢၢႆၼႆႉ မၼ်းၵႂႃႇယဝ်ႉ။ ၵႂႃႇၸွမ်းႁဝ်းၼႄႇ ၸဝ်ႈယိင်း။ ၵႂႃႇလႂ်လႃႇ။ ၵႂႃႇလႃႈ။ မီးလွင်ႈသင်ၵၼ်လႃႇၼႆႉ။ ႁႃး ဢသေႃးၵၼႆႉ မၼ်းၵေႃႈပဵၼ်ၶႅၵ်ႇၶုၼ်ႁေႃၶမ်း၊ မၼ်းမီးသုၼ်ႇလႆႈမႃးမိူၼ်ၵၼ်ဢိူဝ်ႈ။ ႁဵတ်းသင်လႄႈ သမ်ႉၵႂႃႇဝႃႈႁင်းလုၵ်ႈဢွၼ်ႇၼၼ်ႉႁႃး၊ မၼ်းၽိတ်းသင်လႃႇ။ ၶႃႈၵေႃႈဢမ်ႇႁူႉၼင်ႇၵဝ်ႇ လွင်ႈၼႆႉၼႆ။ လူႉလႃႈ။ ၸွင်ႇၶႅမ်ႉလႅပ်ႈၵူႈလွင်ႈၶႃႈႁိုဝ်။ ဢမ်ႇမီးလွင်ႈသင်။ မၼ်းဢမ်ႇပေႃးၶႂ်ႈလီၸႂ်လီၶေႃးဢႃႈၼၼ်ႉ။ မၼ်းၼၢင်းတၢၼ်ႇလီဢွၵ်ႇၵႂႃႇၸဵမ်မိူဝ်ႈၵႆႈယဝ်ႉ။ ၵဝ်တေၵႂႃႇၶိုင်ၵၢၼ်မၼ်းၼၢင်းၵူၺ်း။ ပေႃးဝႃႈမႂ်းဢမ်ႇၸၢင်ႈၶိုင်ၵၢၼ်မၼ်း ႁႂ်ႈပေႃးၶႅမ်ႉလႅပ်ႈလႆႈၵေႃႈ။ ဢဝ် သူၸဝ်ႈ ဢွၼ်ၵၼ်ထွမ်ႇတၢင်းၼႆႉဢိတ်းၼိုင်ႈၼႃႈ။ ဝၢႆးသေၶႃႈလႆႈတိူင်ႇပၢင်တူၺ်း ၸဝ်ႈသြႃႇလူင် လႄႈ ၸဝ်ႈလႃႇၸၸိလတႃႉယဝ်ႉ၊ ႁဝ်းၵေႃႈလႆႈမၵ်းမၼ်ႈဝၼ်းလီမင်ႇၵလႃႇဝႆႉယဝ်ႉ။ ယွၼ်းႁႂ်ႈသူၸဝ်ႈမီးတၢင်းႁူမ်ၸူမ်းၸွမ်းလွင်ႈၼႆႉသေၵမ်းၼႃႈ။ ၵဝ်ၸဝ်ႈသွၼ်ႇဝႃႈ မၼ်းပဵၼ်ၶၢဝ်းယၢမ်းလီ မီးမင်ႇၵလႃႇတႄႉတႄႉ ၼႂ်းၽွင်းယၢမ်းတေႃႈလဵဝ်ၼႆႉၼႃႈ။ ၵွပ်ႈပိူဝ်ႈဝႃႈ မိူင်းႁဝ်းတေၸတ်းႁဵတ်းပၢင်ၶႅၵ်ႇ ယိင်ႈယိင်ႈယႂ်ႇယႂ်ႇ။ ၽႅၼ်ၵၢၼ်ၵဝ်တႄႉ ၶိုၼ်ႈၼႃႈၵႂႃႇလႆႈလီၼႃႇယဝ်ႉ။ သြႃႇလူင်ၸၼ်ႇၼၵျႃႉၵေႃႈ ဢမ်ႇၸၢင်ႈတၵ်ႉသဵင်သင်ၸွမ်း။ ၼႆႉပဵၼ်သဵၼ်ႈမၢႆၸိုဝ်ႈ ဢၼ်ၸဝ်ႈမႄႈမိူင်းလႄႈ ၵေႃးလသၼႃႉၶဝ် ဝႆႉဝၢင်းတမ်းၸႂ် ပဵၼ်ၵူၼ်းၸႂ်ႉၸမ်ၸႂ်ၶဝ်ဢေႃႈ။ သဵၼ်ႈမၢႆၸိုဝ်ႈၶဝ် မီးၼႂ်းၼႆႉမူတ်းၶႃႈ၊ ၵိုတ်းၵေႃႉလဵဝ်ၵူၺ်း။ ၽႂ်။ ၵူၼ်းဢၼ်ၶဝ်ယုမ်ႇယမ်တမ်းၸႂ်သေပိူၼ်ႈမူတ်း ၸမ်ဝၼ်း ဢမ်ႇမီးၽႂ်ႁႃတူဝ်မၼ်းလႆႈၶႃႈ။ တႃႇတေႁႃတူဝ်ၸမ်ဝၼ်းလႆႈၼၼ်ႉ ဢမ်ႇငၢႆႈငၢႆႈၶႃႈ။ တေႃႇၵူၼ်းၼႂ်းၼႃႈႁိူၼ်းမၼ်းၵေႃႈ ဢမ်ႇႁူႉဝႃႈမၼ်းယူႇတီႈလႂ်။ ၸဝ်ႈမႄႈမိူင်းႁေႇလေႇၼႃႉ တေၸႂ်ႉမၼ်းၵႂႃႇႁဵတ်းၵၢၼ်လမ်ႇလွင်ႈသေလွင်ႈလွင်ႈၵႂႃႇ။ ၸဝ်ႈမႄႈမိူင်းၼႆႉ ပေႃးမၼ်းႁဵတ်းသင်ၵေႃႈ ဢမ်ႇၼပ်ႉတေႃႇပွႆႇငိူၼ်ႈငမ်းမၼ်းဝႆႉ။ ၽၢႆႇႁဝ်းၶႃႈၵေႃႈ ဢမ်ႇမီးငိူၼ်ႈငမ်းဢၼ်လႂ် တႃႇတေတၢဝ်းႁႃတူဝ်မၼ်းလႆႈၶႃႈ။ လွင်ႈၼႆႉမၼ်းငမ်းငဝ်းဝႆႉ။ မၼ်းၼၢင်းၼႆႉ ၶႂ်ႈႁႂ်ႈလုၵ်ႈမၼ်းၼၢင်း ပဵၼ်ၶုၼ်ႁေႃၶမ်းတိူင်းမႃႇၶထႃႉ။ ၼၢင်းထမ်ႇမႃႇသမ်ႉ ဢမ်ႇၶႂ်ႈႁႂ်ႈဢသေႃးၵ ပဵၼ်ၶုၼ်ႁေႃၶမ်း။ ဝၢၼ်ႈမိူင်းႁဝ်းတေႃႈလဵဝ်ၼႆႉ မၼ်းပိၼ်ႈၽိူၼ်ၵၼ်မူတ်း။ ပွင်ပဵၼ်ၼႆ ႁဝ်းၵႃႈတေလႆႈႁဵတ်းသေလွင်ႈလွင်ႈယဝ်ႉၼႆ။ ႁဝ်းတေၵုမ်ႇမႃးၵိၼ်လီၼွၼ်းဢုၼ်ႇယူႇ မိူၼ်ၸိူင်ႉၼင်ႇၵူႈပွၵ်ႈၵူႈၽဝ်ႇတႄႉ မၼ်းဢမ်ႇပဵၼ်ဢႃႈ။ ၵွပ်ႈပိူဝ်ႈမၼ်းၼၢင်းတေၵျွၵ်းလွၵ်းၸိူင်းမၼ်းယဝ်ႉ။ တႃႇတိူင်းမႃႇၶထႃႉႁဝ်း ပေႃးတေယူႇလွတ်ႈလႆႈၼႆ ႁဝ်းတေလႆႈပိုတ်ႇပၢၵ်ႇ ၽႅၼ်ၵၢၼ်ႁၢႆႉလူင်မၼ်းၼၢင်းၼၼ်ႉ ႁႂ်ႈပေႃးလႆႈ။ တေႃႈလဵဝ် တႃႇၶဝ်တေၵႃႈၸၢတ်ႈၼၼ်ႉ ၶဝ်ၵင်ႈၽႃႈမၼ်းဝႆႉယဝ်ႉ။ ႁဝ်းၵေႃႈလူဝ်ႇၵႃႈၸွမ်း ႁႂ်ႈၶိုတ်းလွၵ်းမၼ်းၵူၺ်းယဝ်ႉ။ ၸဝ်ႈၸၢႆးႁဝ်းၶႃႈ တမ်ႉပႆႇလႆႈၵိၼ်သင် ပေႃးတေၵႂႃႇယဝ်ႉၶႃႈႁႃႉ။ ပေႃးၽႂ်ႁၼ်သိူဝ်ႈၶူဝ်းၸိူင်ႉၼႆၵေႃႈ ၽႂ်ၽႂ်ၵေႃႈထၢင်ႇဝႃႈ ၶႃႈပဵၼ်ၸဝ်ႈၸၢႆးၼႆၼႆၼေႃႈ။ တီႈတႄႉတႄႉ ၶႃႈပဵၼ်ၵူၼ်းထမ်ႇမတႃႇၵူၺ်းၶႃႈ။ ပေႃးသူဢမ်ႇပဵၼ်ၸဝ်ႈၸၢႆးၵေႃႈ ပေႃးၼၼ် သူလုၵ်ႉမႃးတီႈႁူင်းႁဵၼ်းႁေႃၶမ်းႁႃႉ။ မႄႈၶႃႈၼႆႉ ယၢမ်ႈပဵၼ်မေႃယႃၵႅမ်တူဝ်ၶုၼ်ႁေႃၶမ်းဢေႃႈ။ ၵူၺ်းၵႃႈ မၼ်းၵႂႃႇၺႃးၶႃႈတၢႆၼႂ်းပႃႇသေ ၶုၼ်ႁေႃၶမ်းၸင်ႇလႆႈဢွၼ်ၶႃႈမႃးယူႇတီႈၼႆႈ လႄႈ ပၢႆပၼ်တိုဝ်ႉတၢင်းၶႃႈလႆႈၶဝ်ႈႁူင်းႁဵၼ်းၼႂ်းႁေႃ။ ပိူၼ်ႈသမ်ႉၽိတ်ႈမွၵ်ႇလုၵ်ႈႁဵၼ်းၵူႈၵေႃႉၼႆလႄႈ ၶႃႈၸင်ႇလႆႈမႃးတီႈပွႆးပၢင်ၼႆႉ။ ဢၼ်ၸဝ်ႈသြႃႇလူင် ဢွၼ်သုၽတႃႇမႃးတီႈၼႆႈၵေႃႈ ပွင်ႇ တေဢဝ်ၼႆႉၵႂႃႇ မႂ်းၼၢင်းတေလႆႈဢဝ်ပုၼ်ႈၽွၼ်းမၼ်း။ ဢမ်ႇပႆႇမီးၽႂ်ႁူႉဝႃႈ ၵဝ်ဢဝ်မၼ်းၼၢင်းမႃးသိူင်ႇဝႆႉတီႈၼႆႈ။ ၼႆႉပဵၼ်ၵၢၼ်လမ်ႇလွင်ႈ တေလႆႈၵဵပ်းဝႆႉပဵၼ်ၵႂၢမ်းလပ်ႉၼႃႈ။ ယႃႇပၼ်ၽႂ်ႁူႉၸွမ်းလႃးလႃး။ ပေႃးပဵၼ်ၸိူင်ႉၼၼ်ၵေႃႈ ပွင်ႇဝႃႈ ၼၢင်းသုၽတႃႇၼႆႉပဵၼ် မီးလွင်ႈသင်ၶႃႈလႃႇ။ ႁဝ်းတွင်းလႆႈ လွင်ႈမႄႈသူၸုၼ်ႉပုၼ်ႈသုၼ်ႇတူဝ်ၼၼ်ႉယူႇ။ ပႃႈႁဝ်းႁူႉၸၵ်းမႄႈၶႃႈယူႇႁႃႉ။ ၵူၼ်းၼႂ်းတိူင်းမႃႇၶထႃႉၼႆႉ တိုၼ်းတွင်းလႆႈ လွင်ႈမႄႈသူၼၼ်ႉယူႇ။ ပေႃးၼၼ် ၸၢႆးဢွၼ်ႇ ၸွမ်းမႃးတၢင်းၼႆႉလႄႈၼႃႈ။ မႃး မႃးၸွမ်းမႃး။ တၢင်းၵိၼ်ဢၼ်ပႃႈဢဝ်မႃးၼႆႉ ဝၢၼ်တႄႉယဝ်ႉၶႃႈ။ ဝိၺိၺ်ႇၶွၼ်ငဝ်းမႄႈႁဝ်းၼႆႉ မိူၼ်ၸွႆႈႁႂ်ႈၶႃႈ လႆႈၵိၼ်ၶဝ်ႈၽၵ်းဝၢၼ်ၸိူင်ႉၼႆဢေႃႈၼႆ။ မိူဝ်ႈၼႆႉ မၼ်းၼၢင်းတေမီးတၢင်းသိူဝ်းတႄႉယဝ်ႉ။ ၶႃႈၵေႃႈၶႂ်ႈႁႂ်ႈမႄႈၶႃႈမီးတၢင်းသိူဝ်း။ ၸႂ်ႈယဝ်ႉ။ ယႃႇမႆႈၸႂ်သင်ၼႃႈ၊ လွင်ႈတင်းသဵင်ႈၼႆႉ တေပဵၼ်ၵႂၢမ်းလပ်ႉၵႂႃႇယူႇ။ လုၵ်ႈဢွၼ်ႇၵေႃႉၼႆႉ မၼ်းမီးၼႃႈၶၢတ်ႈ ဢၼ်မီးဢူႈဢၢႆသၢႆငဝ်းတႄႉဢေႃႈ။ ပေႃးၵၢင်ၶိုၼ်းၸိူင်ႉၼႆ ပိူၼ်ႈဢမ်ႇပၼ်ၵူၼ်းတၢင်းၼွၵ်ႈ ၶဝ်ႈၵႂႃႇၼႂ်းႁူင်းႁဵၼ်းလႆႈလႃးလႃး။ ၼိုင်ႈပဵၼ်ၵူၼ်းယိင်း ၼိုင်ႈၶႅၼ်းဢမ်ႇလႆႈ။ ပေႃးၼၼ် သူဢွၼ်ႁဝ်းမႃးႁဵတ်းသင်လႃႇ။ ႁဝ်းတေမႃးသင်ႇသွၼ်ဢၢႆႈငိူဝ်ႈၼၼ်ႉၼႄသူၼၼ်ႉၼႃႇ။ ၵမ်းႁဝ်းတေယွၼ်းၶိုင်ႁႃလွၵ်းလၢႆးမၼ်းတူၺ်းၵွၼ်ႇၼႃႇ။ ဢိင်ႇတႃႇ မႃးတၢင်းၼႃႈၼႆႉ သူပႃႇႁူႉ။ မႂ်းမႃးတီႈၼႆႈ ၵႂႃႇလႆႈဢႃႈ။ ၸဝ်ႈၸၢႆးသုသိမႃႉ ႁဵတ်းသင်ၸဝ်ႈၶဝ်ပႆတၢင်းၵႂႃႇတၢင်းၶၢင်ႈ ပုတ်းဢၼ်ၵူဝ်။ ပေႃးပႆၸိူင်ႉၼႆၼႆႉ ႁဵတ်းႁႂ်ႈႁဝ်းၸမ်ၸႂ်ၵၼ်ၼၼ်ႉၼႃႇ။ ၸွင်ႇႁူႉၼႆၼႆႉ။ ဢေႃႈ ၶႃႈတေယၢမ်ႈပႆႁႂ်ႈၼၼ်ႉၼႆပေႃး။ မၼ်းလႅပ်ႈပဵၼ်ၵူၼ်းလႅတ်းသႅဝ်းၵႄႈၼေႃႈ။ မၼ်းဢမ်ႇၸႂ်ႈၵူၼ်းလႅတ်းသႅဝ်း၊ မၼ်းပဵၼ်ၵူၼ်းၶီႈယၢၼ်ၵူၺ်းဢေႃႈ။ ၵူၼ်းၶီႈယၢၼ်ၼႆႉ ၶဝ်တိုၼ်းႁဵတ်းၸိူင်ႉၼႆယဝ်ႉဢႃႈ။ ပေႃးဝႃႈႁဝ်းပဵၼ်သူတႄႉ ႁဝ်းတေဢမ်ႇပွႆႇႁႂ်ႈမၼ်းလွတ်ႈၵႂႃႇလႆႈ။ ႁေး ဢသေႃးၵ၊ မႂ်းမႃးႁဵတ်းသင်တီႈၼႆႈၼႆႉ။ ၶႃႈဢမ်ႇၶႂ်ႈမႃးႁူင်းႁဵၼ်းတူၵ်းလိုၼ်းဢေႃႈ။ မၼ်းတေၸၢင်ႈႁဵတ်းႁႂ်ႈၸဝ်ႈႁဝ်းထၢင်ႇထိူမ်ၼိူဝ်ၶႃႈ။ ၶႃႈထုၵ်ႇလီမႃးၶိုတ်းႁူင်းႁဵၼ်း။ ၵူၺ်းၵႃႈဝႃႈ ၵူႈၸိူဝ်ႉၵူႈလွင်ႈ မၼ်းႁဵတ်းႁႂ်ႈၶႃႈဢမ်ႇ ၵူၺ်းၵႃႈ မႃး လုၵ်ႈႁဵၼ်းမၢင်ၵေႃႉ ႁဵတ်းႁႂ်ႈမႂ်းမႃးတူၵ်းလိုၼ်းၸွင်ႇၸႂ်ႈ။ ပေႃးမီးလွင်ႈသီႈၵေႉႁႄႉတႃၵၼ်မႃးၵေႃႈ ပဵၼ်ၸိူင်ႉၼႆဢေႃႈ။ ပေႃးဝႃႈလွင်ႈတၢင်းၸိူဝ်းၼႆႉ မၼ်းလုၵ်ႉလၢမ်းၵႂႃႇပေႃးၼႆ မႂ်းသမ်ႉတေႁဵတ်းႁိုဝ်လႃႇ။ ၶႃႈတေၶဵင်ႇၶဝ်ၸိူဝ်းၼၼ်ႉ ပေႃးၸဝ်ႈႁဝ်းပၼ်ၶႂၢင်ႉႁႂ်ႈၶႃႈႁဵတ်း။ မၼ်းဢမ်ႇငၢႆႈငၢမ်ႈပေႃးတၢၼ်ႇၼၼ်ႉလူးၼႃႇ မႂ်းဢမ်ႇႁၼ်ႁႃႉဝႃႈ ၶဝ်ၸိူဝ်းၼၼ်ႉ ၶႂ်ႈဢဝ်မႂ်းတၢႆတၢၼ်ႇႁိုၼ်ဝႃႈၼၼ်။ ၼႂ်းပၢင်ၶေႉၶဵင်ႇၼၼ်ႉ ၵဝ်ဢမ်ႇၸၢင်ႈၸွမ်းၵႅတ်ႇၶႄမႂ်း၊ ၵွပ်ႈၼႆ ၵဝ်ဢမ်ႇပၼ်ၶႂၢင်ႉႁႂ်ႈမႂ်းၶဝ်ႈၶေႉၶဵင်ႇလႆႈ။ မႂ်းမိူဝ်းၶိုၼ်းႁေလႃႈ။ ပၼ်တိုဝ်ႉတၢင်းၶႃႈဢိတ်းၼိုင်ႈ။ ၶႅၼ်းတေႃႈ ပၼ်တိုဝ်ႉတၢင်းၶႃႈဢိတ်းၶႃႈ၊ ပၼ်တိုဝ်ႉတၢင်းၶႃႈဢိတ်းၼိုင်ႈၶႃႈ။ မၼ်းတေဢမ်ႇပွင်ႇလွင်ႈသင်မႃး၊ သမ်ႉဝႃႈမႂ်းတေၶတ်းၸႂ်တၢၼ်ႇ။ ၶႃႈတေၼႄၼမ်ႉၵတ်ႉၶႃႈ ႁႂ်ႈၶူးသွၼ်ပေႃးလႆႈႁၼ်ၶႃႈဢေႃႈ။ ၼမ်ႉၵတ်ႉဢၼ်မႂ်းမီးၼၼ်ႉ မၼ်းဢမ်ႇၸၢင်ႈၼႄၼမ်ႉၼႄတူဝ်လႆႈယၢမ်းတေႃႈလဵဝ်ၼႆႉ။ ၵဝ်ပႂ်ႉတူၺ်းလူး။ ဝႂ်မႆႉႁႅင်ႈၼႆႉ မႂ်းတေႁဵတ်းဢီႈသင်လႆႈ။ ၸဝ်ႈၸၢႆးသုသိမႃႉႁဝ်းၼႆႉတႄႉ ႁၵ်ႉမႄႈၸဝ်ႈယိင်းဢုၶျိၼ်ႇၼီႇၼၼ်ႉ သမ်ႉပေႃးဢမ်ႇၶႂ်ႈႁူႉႁၢင်ႈႁူႉတူဝ်ယဝ်ႉယဝ်ႉ။ တေႃႈတူဝ်မၼ်းယူႇတီႈၼႆႈယဝ်ႉ ၸဝ်ႈယင်းတိုၵ်ႉတူၵ်းထိုင်ၸိုဝ်ႈမၼ်းယူႇၼေႃႈ။ မႂ်းႁဵတ်းသင်လႃႇၼႆႉ ဢၢႆႈၸၼ်ႉတႅမ်ႇ။ ၶူးသွၼ်ၶႃႈ။ ၸွင်ႇႁၼ်ၶႃႈႁိုဝ်လႃႇၼႆႉ။ ၶႃႈဝႃႈမီးတၢင်းမၼ်းၵေႃႈ မၼ်းတိုၼ်းတေမီးတၢင်းမၼ်းၼေႃႈ။ လွင်ႈဢမ်ႇမီးတူဝ်ထူပ်း ဢမ်ႇမီးလွင်ႈၽိုၵ်းၽွၼ်ႉၼႆႉ မၼ်းၵေႃႈမိူၼ်တင်းဝႂ်မႆႉႁႅင်ႈႁူင်ႈၼႆႉၵူၺ်း။ သုတ်းတီႈၶႃႈပေႃးၽွမ်ႉယဝ်ႉ တႃႇတေၶဵင်ႇတႃႉလွင်ႈၼႆႉၼႆႉ။ ၵူၺ်းၵႃႈ ပဵၼ်သင်လႄႈ ၸဝ်ႈႁဝ်းသမ်ႉမႃးၶႂၢင်တၢင်းၶႃႈ။ ၶႃႈဢမ်ႇပွင်ႇၸႂ်သေဢိတ်းၶႃႈ။ ပေႃးၼၼ်ၵေႃႈလႆႈယူႇ။ ၵဝ်တေပၼ်လွင်ႈသွပ်ႇတၢမ်မႂ်း။ ပေႃးဝႃႈမႂ်းႁဵတ်းလႆႈ မႂ်းၵေႃႈတေၶဝ်ႈၶႄႉၶဵင်ႇၸွမ်းလႆႈ။ ၵူၺ်းၵႃႈ ပေႃးမႂ်းဢမ်ႇႁဵတ်းလႆႈ မႂ်းယႃႇပေမုင်ႈမွင်းတိုဝ်ႉတၢင်းပွၵ်ႈသွင်။ ၸွင်ႇမႂ်းၽွမ်ႉႁိုဝ်။ ဝူၼ်ႉတူၺ်းလီလီလႄႈ။ လႆႈဢေႃႈ။ ၶႃႈၽွမ်ႉယူႇၶႃႈ။ မႂ်းတေလႆႈလုၵ်ႉတီႈၼၼ်ႈ ၵႂႃႇထိုင်တီႈၼၼ်ႈ လႄႈတေလႆႈၼွင်ႇၸိူၵ်ႈၸိူဝ်းၼႆႉၵူၺ်း။ တွင်းဝႆႉလီလီ။ ပေႃးမိုဝ်းမႂ်းလုတ်ႈ မႂ်းတေတၢႆ။ ၶူးသွၼ်ႁဝ်း ပၼ်ၶႂၢင်ႉဢဝ်ၼႄႇ ၶႃႈၽွမ်ႉဢဝ်ၼႆႉ။ ႁႂ်ႈဢွင်ႇမၢၼ်သေၵမ်း။ သေႃးၵ။ ယွမ်းႁပ်ႉႁေလႃႈဝႃႈ မႂ်းဢမ်ႇၵိုင်ႇတၢၼ်ႇတႃႇတေၶဝ်ႈၸွမ်းပၢင်ၶေႉၶဵင်ႇပွၵ်ႈၼႆႉၼႆ။ မႃး။ ၵျွၵ်ႉလႄႈ သေႃးၵ၊ ၵျွၵ်ႉလႄႈ။ မိူဝ်ႈမႂ်းတေၵျွၵ်ႉၼၼ်ႉ မႂ်းဢမ်ႇတူၺ်းႁႃႉဝႃႈ ဢီႈသင်မီးတၢင်းတႂ်ႈ။ ၵွပ်ႈမၼ်းပဵၼ်ၶေႃႈသင်ႇၶူးသွၼ်ႁဝ်းၶႃႈၼႃႇ။ ၶႃႈပူၼ်ႉလွင်ႈသွပ်ႇၸၢမ်းယဝ်ႉ ၸွင်ႇၸႂ်ႈၶႃႈ။ မႂ်းၶဝ်ႈပၢင်ၶေႉၶဵင်ႇလႆႈ၊ ၵူၺ်းၵႃႈ ၵဝ်ဢမ်ႇႁူႉဝႃႈ မႂ်းတေၵႂႃႇထိုင်ၸၼ်ႉလႂ်။ ၶႃႈတေဢမ်ႇႁဵတ်းႁႂ်ႈၶူးသွၼ်ႁဝ်းၽိတ်းပိူင်ႈ။